မႂ်ႇသုင်ဢူၺ်းၵေႃႉၶဝ်တင်းသဵင်ႈၶႃႈ။ ပေႃးလၢတ်ႈထိုင်လွင်ႈဢၼ်ပဵၼ်ပူၼ်ႉၵႂႃႇယဝ်ႉသေလႄႈ ဢဝ်ၶိုၼ်းဢမ်ႇလႆႈၼႆၼႆ တေမီးယူႇလၢႆလၢႆမဵဝ်းၶႃႈၼႃႇ။ ၵူၺ်းၵႃႈ တီႈၼႆႈတႄႉ ၸဝ်ႈတေမႃးလၢတ်ႈထိုင် သၢမ်မဵဝ်း ဢၼ်ပဵၼ်ပူၼ်ႉၵႂႃႇယဝ်ႉသေလႄႈ ဢဝ်ၶိုၼ်းဢမ်ႇလႆႈၼၼ်ႉတႄႉ ပဵၼ် တိုဝ်ႉတၢင်းလီ၊ ၵႂၢမ်းလၢတ်ႈ၊ ၶၢဝ်းယၢမ်း သၢမ်မဵဝ်းၼႆႉၶႃႈ။ တိုဝ်ႉတၢင်းလီ ဢမ်ႇၼၼ် သုၼ်ႇလီၼႆၼႆႉ မၼ်းမႃးၸူးႁဝ်းပဵၼ်မိူဝ်ႈပဵၼ်ပွၵ်ႈၵူၺ်း ဢမ်ႇမႃးယူႇတႃႇသေႇ။ ၵူၺ်းၵႃႈ မိူဝ်ႈတိုဝ်ႉတၢင်းလီပႆႇမႃးထိုင်ႁဝ်းၼၼ်ႉ ႁဝ်းထုၵ်ႇလီလႆႈႁၢင်ႈႁႅၼ်းႁႂ်ႈတူဝ်ႈတၼ်းဝႆႉ။ ပေႃးဝႃႈႁဝ်းႁၢင်ႈႁႅၼ်းတူဝ်ႈတၼ်းဝႆႉသေယဝ်ႉ မၼ်းမႃးထိုင်ၼႆ ႁဝ်းတေပဵၼ်ၵူၼ်းၵၢမ်ႇလီ။ ၵူၺ်းၵႃႈ ပေႃးဝႃႈႁဝ်းဢမ်ႇလႆႈႁၢင်ႈႁႅၼ်းသင်ဝႆႉသေလႄႈ မၼ်းသမ်ႉမႃးထိုင်ၼႆ ႁဝ်းတေပဵၼ်ၵူၼ်းၵၢမ်ႇႁၢႆႉ ၵွပ်ႈပိူဝ်ႈႁဝ်းဢမ်ႇမီးၼမ်ႉၵတ်ႉတႃႇတေဝၵ်ႉဢဝ်မၼ်းလႆႈၼၼ်ႉဢေႃႈဝႃႈ။ ၶေႃႈမၢႆသွင် ၵႂၢမ်းလၢတ်ႈ။ မီးၵူၼ်းလၢတ်ႈဝႆႉဝႃႈ မိူဝ်ႈႁဝ်းတေလၢတ်ႈၼၼ်ႉ ပေႃးဝႃႈႁဝ်းဢမ်ႇဝူၼ်ႉလီလီၼႆ ဝၢႆးႁဝ်းလၢတ်ႈယဝ်ႉၼၼ်ႉ ႁဝ်းတေလႆႈဝူၼ်ႉၼမ်လႄႈ ၸႂ်သုၵ်ႉသၵ်ႉၸွမ်းမၼ်းတႄႉတႄႉဝႃႈဝႃႈၼႆၶႃႈဝႃႈ။ မိူဝ်ႈႁဝ်းဢမ်ႇပႆႇလၢတ်ႈၼၼ်ႉ ႁဝ်းပဵၼ်ၸဝ်ႈၶွင်ၵႂၢမ်းလၢတ်ႈ။ ၵူၺ်းၵႃႈ ဝၢႆးသေႁဝ်းလၢတ်ႈၵႂႃႇယဝ်ႉတႄႉ ၵႂၢမ်းလၢတ်ႈၼၼ်ႉပဵၼ်ၸဝ်ႈၶွင်ႁဝ်းၶိုၼ်း။ ပွင်ႇဝႃႈ မိူဝ်ႈႁဝ်းဢမ်ႇပႆႇလၢတ်ႈၼၼ်ႉ ႁဝ်းၶႂ်ႈလၢတ်ႈသင် ၶႂ်ႈဝႃႈၸိူင်ႉႁိုဝ်ၵေႃႈလႆႈယူႇသေတႃႉ ၵူၺ်းၵႃႈ ပေႃးဝႃႈႁဝ်းလႆႈလၢတ်ႈၵႂႃႇယဝ်ႉ ၵႂၢမ်းလႆႈဝႃႈ ၽႃႉလႆႈမၵ်းၵႂႃႇယဝ်ႉၼႆတႄႉ ႁဝ်းၵျိူၵ်ႈႁိုဝ်ဢမ်ႇၵျိူၵ်ႈၵေႃႈယဝ်ႉ ႁဝ်းတေလႆႈႁဵတ်းၸွမ်းၼင်ႇဢၼ်ႁဝ်းလၢတ်ႈ။ ပေႃးဝႃႈႁဝ်းလၢတ်ႈသေယဝ်ႉ သမ်ႉဢမ်ႇႁဵတ်းၸွမ်းလႆႈတႄႉၼႆ ၼမ်ႉၼၵ်းၵႂၢမ်းလၢတ်ႈႁဝ်းၼၼ်ႉ တေလူတ်းလူင်းၵႂႃႇၵမ်းလဵဝ်ယဝ်ႉၶႃႈ။ ႁဝ်းဢမ်ႇပႆႇလၢတ်ႈၼႆၼႆ ႁဝ်းထုၵ်ႇလီလႆႈဝူၼ်ႉလီလီသေ ၸင်ႇလၢတ်ႈယူႇ။ ၵွပ်ႈပိူဝ်ႈ ပေႃးဝႃႈႁဝ်းလၢတ်ႈပူၼ်ႉၵႂႃႇယဝ်ႉၼႆၼႆ မၼ်းဢဝ်ၶိုၼ်းဢမ်ႇလႆႈယဝ်ႉ။ ၶၢဝ်းယၢမ်း ႁဝ်းသိုဝ်ႉယၢမ်းမွင်းၵႃႈၶၼ်ယႂ်ႇမႃးသုပ်းတီႈၶႅၼ်လႆႈယူႇသေတႃႉ ၵူၺ်းၵႃႈ ႁဝ်းဢမ်ႇသိုဝ်ႉၶၢဝ်းယၢမ်းၼၼ်ႉ မႃးၵဵပ်းသိမ်းဝႆႉလႆႈ။ ၶၢဝ်းယၢမ်းၼႆႉ ႁဝ်းၸႂ်ႉႁိုဝ်ဢမ်ႇၸႂ်ႉၵေႃႈ မၼ်းတေသဵင်ႈၵႂႃႇႁဵတ်းၼၼ်ႁင်းၵူၺ်းမၼ်းတိၵ်းတိၵ်းၵေႃႈဝႃႈ။ ၵေႃႉဢၼ်ႁူႉၵႃႈၶၼ်ၶၢဝ်းယၢမ်းၼၼ်ႉ တေဢမ်ႇပွႆႇပႅတ်ႈၶၢဝ်းယၢမ်းပူၼ်ႉၵႂႃႇလၢႆလၢႆ။ တိုဝ်ႉတၢင်းလီ ၵႂၢမ်းလၢတ်ႈ ၶၢဝ်းယၢမ်း သၢမ်ဢၼ်ၼႆႉ ပေႃးဝႃႈမၼ်းလႆႈပူၼ်ႉၵႂႃႇယဝ်ႉ ဢမ်ႇၼၼ် ႁဝ်းလႆႈႁဵတ်းၵႂႃႇယဝ်ႉၼႆ ဢဝ်ၶိုၼ်းဢမ်ႇလႆႈ။ လိူဝ်သေသၢမ်ဢၼ်ၼႆႉယဝ်ႉ ယင်းမီးထႅင်ႈတင်းၼမ်တင်းလၢႆၶႃႈၼႃႇ ဢၼ်ပူၼ်ႉၵႂႃႇယဝ်ႉသေလႄႈ ဢဝ်ၶိုၼ်းဢမ်ႇလႆႈ ႁဵတ်းႁႂ်ႈႁဝ်းဝူၼ်ႉထိုင်မိူဝ်ႈလႂ်ၵေႃႈ လႆႈၼႅင်ႈၸႂ်ၸွမ်းမၼ်းယူႇတႃႇသေႇ။ ဢၼ်ဢူၺ်းၵေႃႉၶဝ်ဝူၼ်ႉလႆႈၶႃႈလူး မီးလွင်ႈသင်လၢႆလၢႆၼႆ ၶွမ်ႇမႅၼ်ႉမႃးတၢင်းတႂ်ႈၼႆႉလႆႈၶႃႈၼႃႇ။ ဢူၺ်းၵေႃႉႁဝ်းၶဝ်တေႁၼ်ဝႃႈ ဝီႇတီႇဢူဝ်ႇဢၼ်ၸဝ်ႈႁဵတ်းဢွၵ်ႇမႃးၵမ်ႈၼမ်ၼႆႉ တၢင်းလင်မၼ်းတေပဵၼ်ပႃႇမႆႉၵမ်ႈၼမ်ၼႃႇ။ ၵွပ်ႈပိူဝ်ႈၶၢဝ်းၼႆႉမၼ်းပဵၼ်ၶၢဝ်းမႆႈ ပႃႇမႆႉၼႆႉမၼ်းၵတ်းယဵၼ်လီလိူဝ်သေၼႂ်းၵျွင်းၶႃႈၼႃႇ။ ၵွပ်ႈၼၼ်လႄႈ ၸဝ်ႈၸင်ႇမႃးလဵၼ်ႈၸွမ်းပႃႇမႆႉၼႆႉၼမ်လိူဝ်သေၼႂ်းၵျွင်း။